ဢေႃႈၶႃႈ မႂ်ႇသုင် မႂ်ႇသုင် ၼႂ်းဝၼ်းထီႉ 18၊ 6 လိူၼ် ပီ 2025 ၼႆၶႃႈၼေႃႈ။ မိူဝ်ႈၼႆႉၵေႃႈ မႃးႁူပ်ႉၺႃးၶႃႈ ၸၢႆးဝၼ်း ထႅင်ႈဝၼ်းၼိုင်ႈၶႃႈၼႃႈ။ ဢွၼ်တၢင်းသုတ်းၵေႃႈ ယွၼ်းၼပ်ႉယမ်ထိုင် သင်ၶၸဝ်ႈလႄႈ ပေႃႈထဝ်ႈမႄႈၵႄႇ ပေႃႈမႄႈပီႈၼွင်ႉ ၵူၼ်းမိူင်းတႆးၶဝ် ၵူႈၸဝ်ႈၶိူဝ်း ၼႂ်းၽႅၼ်ႇလိၼ်ၸိုင်ႈတႆးၶႃႈ တင်းမူတ်းတင်းသဵင်ႈၼႆၶႃႈၼေႃႈ။ ဢၼ်ပီႈၼွင်ႉၶဝ်ဝႃႈ ၸၢႆးဝၼ်းမီးသိူဝ်ႈတူဝ်လဵဝ်ႁႃႉၼႆ ဢမ်ႇၸႂ်ႈၶႃႈ မီးလၢႆတူဝ်ၶႃႈဢေႃႈ။ ၵူၺ်းၵႃႈ ၶႃႈႁဝ်းၵျိူၵ်ႈသႂ်ႇတူဝ်လႂ်တူဝ်ၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႃႈႁဝ်းတေမႃးၽတ်းႁေႃးၼႄ ပီႈၼွင်ႉၶဝ်ၵႂႃႇ ပွတ်းဢွၼ်ႇတွၼ်ႈၼိုင်ႈၼႆၶႃႈၼေႃႈ။ ဢၼ်ပဵၼ်ၵႂၢမ်း ပၼ်တၢင်းႁၼ်ထိုင်မႃး ၼႂ်းၶွမ်းမႅၼ်ႉတၢင်းယူႇထုပ်ႉ ၶႃႈၸၢႆးဝၼ်းၼၼ်ႉ ဢမ်ႇလႆႈမႃးၽတ်းႁေႃးၼႄၵေႃႈ ႁိုင်ယဝ်ႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ တေဢဝ်လွင်ႈတၢင်းဢၼ်ပီႈႁဝ်း ဢၼ်ယူႇဝႆႉၼႂ်းမုၵ်ႉၸုမ်းၶူဝ်းၶဵဝ်ႁဝ်းၶႃႈၼၼ်ႉ ပၼ်တၢင်းႁၼ်ထိုင်မႃးၵေႃႈ ယိၼ်းၸူမ်းယႂ်ႇယႂ်ႇၼမ်ၼမ် တေၽတ်းႁေႃးပၼ်ၶိုၼ်းၼႆၶႃႈၼေႃႈ။ သင်ႁဝ်းဢွၼ်ႁူဝ်ဢမ်ႇပဵၼ် လူဝ်ႇၸွမ်းလင်ပိူၼ်ႈ၊ ယႃႇႁဵတ်းၵူၼ်းၽႃႈၶၢင်ႈ ၵူဝ်ၵၢင်ႈၶမ်ၶေႃးဢိူဝ်ႈ ၼႆၶႃႈဝႃႈၼေႃႈ။ ယိၼ်းၸူမ်းၶႃႈပီႈ။ ဢၼ်ၼႆႉၵေႃႈ သင်ႁဝ်းဢွၼ်ႁူဝ် ပဵၼ်ဢၼ်လဵဝ်ၼႆၶႃႈၼႆႉၼေႃႈ။ ဢၼ်ၼႆႉၶႃႈ မႂ်းယႃႇႁဵတ်းၶီႈသွၼ်ၵူၼ်းဢၢႆႈငိူဝ်ႈၼႆၶႃႈ။ ယိၼ်းၸူမ်းၶႃႈ။ တီႈဢၼ်ၶႃႈႁဝ်းလၢတ်ႈၶၢဝ်ႇႁေ ယဝ်ႉၵေႃႈ မႃးၶွမ်းမႅၼ်ႉဝႃႈ ၶႃႈႁဝ်းငိူဝ်ႈၼၼ်ႉ ၽႂ်ငိူဝ်ႈႁေ ၽႂ်တႄႉၵေႃႈ ဢမ်ႇႁူႉၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈႁဝ်းတေမႃးသပ်းလႅင်းၼႄပီႈႁဝ်းၶဝ်ဢိတ်းၼိုင်ႈ ဢၼ်ယူႇၼႂ်းမုၵ်ႉၸုမ်းၶူဝ်းၶဵဝ်ၼၼ်ႉၼႆႉ ပေႃးၵဝ်ၶႃႈတေလၢတ်ႈတႄႉတႄႉၼႆ သမ်ႉသူၸဝ်ႈသမ်ႉတေၽိတ်းၸႂ်ၶႃႈၼႃႈ၊ သမ်ႉတေၽိတ်းၸႂ်ၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၼႂ်းဝၼ်းမိူဝ်ႈၼႆႉ ဢၼ်သူၸဝ်ႈဝႃႈ ဢွၼ်ႁူဝ်ပိူၼ်ႈဢမ်ႇလႆႈၵေႃႈ ၸွမ်းလင်ပိူၼ်ႈလႄႈ ဢၼ်ဝႃႈၼၼ်ႉ ၼႂ်းဝၼ်းမိူဝ်ႈၼႆႉ ၵွပ်ႈပိူဝ်ႈဝႃႈ ၵူၼ်းလူင်ႁိုဝ် ဢမ်ႇၼၼ် ၽူႈဢွၼ်ႁူဝ် ၼႂ်းမုၵ်ႉၸုမ်းပႃႇတီႇမႂ်ႇသုင်ၸိုင်ႈတႆးၶႃႈၼၼ်ႉ ၵွပ်ႈပိူဝ်ႈဝႃႈ ဢမ်ႇမေႃဢွၼ်ႁူဝ် ဢမ်ႇမေႃဢွၼ်ႁူဝ်ထူဝ်းၼႃႈ လႄႈ ယွမ်းၸွမ်းလင် ပဵၼ်ၶီႈၶႃႈ ၸုမ်းသိုၵ်းၸၢဝ်းၶိူဝ်းလႄႈ ႁဝ်းၶႃႈၸင်ႇလႆႈတူၵ်းတၢင်းယၢပ်ႇၽိုတ်ႇ ထိုင်ၼႂ်းဝၼ်းမိူဝ်ႈၼႆႉၶႃႈၼႃႈ၊ တူၵ်းတၢင်းယၢပ်ႇၽိုတ်ႇ ထိုင်ၼႂ်းဝၼ်းမိူဝ်ႈၼႆႉၶႃႈ။ ၵွပ်ႈ ဢၼ်တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉၵေႃႈ ဢမ်ႇၸႂ်ႈဝႃႈ ၵဝ်ၶႃႈၸင်းၼႃႇၼႆ ၵဝ်ၶႃႈဢွၵ်ႇမႃးလၢတ်ႈ ဢမ်ႇၸႂ်ႈၶႃႈ။ ၵွပ်ႈပိူဝ်ႈၼၼ်လႄႈ ပၼ်တၢင်းႁၼ်ထိုင်လႄႈ တႃႇတေလႆႈမူၼ်ႉမႄးၵၼ် ၼႂ်းဝၼ်းမိူဝ်ႈၼႆႉ ၸႃႉဢၼ်ပဵၼ်ၸႂ်သိုၵ်းၶူဝ်းၶဵဝ်ၵေႃႈမီး၊ ဢၼ်ယူႇၵႄႈၵၢင်သိုၵ်းၶူဝ်းၶဵဝ်လႄႈ ၶူဝ်းလၢႆးႁေ ဢွၵ်ႇမႃးလၢတ်ႈၼၼ်ႉၼႆႉ ဢၼ်ပဵၼ်ၵူၼ်းမိူင်းယူဝ်းယူဝ်း မိူၼ်ၸိူင်ႉၵဝ်ၶႃႈၼႆႉ မီးၽႂ်ၶႃႈ ဢၼ်ႁတ်းလၢတ်ႈ ဢၼ်ႁတ်းထဵင်။ ဢၼ်ၼၼ်ႉ ၵဝ်ၶႃႈဢမ်ႇၸႂ်ႈၵူၼ်းၵျႃႉၶႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၵဝ်ၶႃႈဢမ်ႇၸႂ်ႈၵူၼ်းၵျႃႉၼႆႉ ၼႂ်းၽဝၸၢတ်ႈပၢၼ်ပဵၼ်ၵူၼ်းမိူင်းၼႆႉ တေလႆႈယူႇပႃႈတႂ်ႈၸုမ်းယိပ်းၵွင်ႈၵၢင်ႇႁေ ႁဵတ်းၸွမ်းၼင်ႇၶီႈၶႃႈ ဢၼ်ၶဝ်ၶႂ်ႈလႆႈၶႂ်ႈပဵၼ်ၼၼ်ႉၵူၺ်းၶႃႈၼႆႉ။ ဢၼ်ၼႆႉၶႃႈ ၵွပ်ႈပိူဝ်ႈၼၼ်လႄႈ ဢၼ်သူဝႃႈ ယႃႇႁဵတ်းၶီႈသွၼ်ၵူၼ်း ဢၼ်ဝႃႈၼၼ်ႉၵေႃႈ ယိၼ်းၸူမ်းၶႃႈ။ ၼႂ်းဝၼ်းမိူဝ်ႈၼႆႉ ဢၼ်သူဢမ်ႇႁဵတ်းၶီႈသွၼ်ၵူၼ်းၼၼ်ႉသမ်ႉ လႅၼ်ႈၸွမ်းၵူၼ်းပိူၼ်ႈ ႁဵတ်းၸွမ်းၶေႃႈၸီႉသင်ႇပိူၼ်ႈ။ မိူၼ်ၸိူင်ႉၼင်ႇ ၵဝ်ၶႃႈၸၢႆးဝၼ်းၼႆႉ တေလႆႈႁဵတ်းၶီႈသွၼ်ၵူၼ်း ဢၼ်ဝႃႈၼၼ်ႉ ၵဝ်ၶႃႈဢမ်ႇလႆႈလႅၼ်ႈၸွမ်းၵူၼ်းၽႂ်ၶႃႈ။ ၵဝ်ၶႃႈဢမ်ႇလႆႈႁဵတ်းၸွမ်းၶေႃႈၸီႉသင်ႇၽႂ်။ ယွၼ်းၼွမ်းၶႃႈ ၼႅတ်ႉဢမ်ႇၶႅမ်ႉၶႃႈ မိူဝ်ႈၼႆႉၼေႃႈ။ ၵွပ်ႈပိူဝ်ႈၼၼ်လႄႈ တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ၵွပ်ႈသင်၊ ၵွပ်ႈပိူဝ်ႈၵူၼ်းမိူင်းဢမ်ႇလႆႈႁပ်ႉလွင်ႈပဵၼ်ထမ်း ဢမ်ႇလႆႈႁပ်ႉလွင်ႈၸွမ်းတြႃး လႄႈဢွၵ်ႇမႃးလၢတ်ႈၶႃႈ။ မိူၼ်ၸိူင်ႉၼင်ႇ ၼႂ်းၸႄႈဝဵင်း ဢၼ်တီႈသူၸဝ်ႈယူႇထၢင်ႇသဝ်းမႃး ၶၢဝ်းႁိုင်ၼၼ်ႉၼႆႉ ၵူၼ်းမိူင်းပွင်ႉၶၢင်း လႃႇဝႃႈၸိူင်ႉႁိုဝ်ၵေႃႈ ဢမ်ႇႁတ်းတၵ်ႉသဵင်။ ၵွပ်ႈသင်လႄႈ ၵူၼ်းမိူင်းႁတ်းတၵ်ႉသဵင်လႃႇ၊ ပေႃးလၢတ်ႈၵေႃႈ မၢၵ်ႇတွင်းလႅင်ၼိုင်ႈလုၵ်ႈၼႆႉ ဢမ်ႇၼၼ် ၸိူၵ်ႈဢွၼ်ႇၼိုင်ႈသဵၼ်ႈၼႆႉ ဢဝ်ၽႅၼ်ၸပ်းတူၼ်ႈမႆႉၼႆႉ ဢၼ်ၼႆႉပဵၼ်ဢၵျၢင်ႉတၢင်းယၢမ်ႈၽႂ်ၼႆႉ ၶိုၼ်းဝူၼ်ႉတူၺ်းၶႃႈၼႃႈ၊ ၶိုၼ်းဝူၼ်ႉတူၺ်းလီလီ။ လွင်ႈဢၼ်ပဵၼ်ၽႅၼ်ၵၢၼ်ပိူၼ်ႈၼႆႉ တင်းဢၼ်ႁဝ်းလႅၼ်ႈၸွမ်းလင်ပိူၼ်ႈၼႆႉၼႆႉ ၸွင်ႇမၼ်းၶဝ်ႈတၢင်းပိူၼ်ႈၶႃႈ။ မိူၼ်ၸိူင်ႉၼင်ႇ ႁဝ်းၶႃႈၵူၼ်းမိူင်းလႄႈ ဢွၵ်ႇမႃးလၢတ်ႈၶၢဝ်ႇယူႇၼႆႉလႄႈ သမ်ႉဝႃႈယႃႇႁဵတ်းၶီႈသွၼ်ၵူၼ်း၊ ၵူၺ်းၵႃႈ ဢၼ်သူႁဵတ်းယူႇၼၼ်ႉ သမ်ႉပဵၼ် ၵူၼ်းၸပ်းၶီႈၶႃႈႁႃႉ လၢင်ႉဢမ်ႇဢွၵ်ႇၶႃႈႁႃႉ ၸိူင်ႉႁိုဝ်ၶႃႈၼၼ်ႉ။ ပေႃးၵဝ်ၶႃႈလၢတ်ႈၸိူင်ႉၼႆ သမ်ႉတေၽိတ်းၸႂ်ၶႃႈၼႆ ၸင်ႇဝႃႈႁိုဝ်လႃႇ။ ၸွမ်းၼင်ႇဢၼ်လူဝ်ႇလႆႈလၢတ်ႈတႄႉပဵၼ်တႄႉၼၼ်ႉၵူၺ်းၶႃႈၼႃႈ။ ၵွပ်ႈပိူဝ်ႈၼႆလႄႈ တီႈၵဝ်ၶႃႈဢွၵ်ႇမႃးလၢတ်ႈၼႆႉ ဢမ်ႇၸႂ်ႈဝႃႈ ၵဝ်ၶႃႈလႆႈၵိၼ်လႃးၶႃးငိုၼ်းလိူၼ် လႆႈၵိၼ်ငိုၼ်းပိူၼ်ႈၵႃႈၼၼ်ႉၵႃႈၼႆႉၼႆ ၵဝ်ၶႃႈဢမ်ႇႁဵတ်းၶႃႈ။ လွင်ႈၸွႆႈထႅမ်ၵမ်ႉထႅမ်ပိူၼ်ႈၼၼ်ႉ ၵဝ်ၶႃႈၽွမ်ႉတႃႇတေတူဝ်ႈတၼ်းတႃႇသေႇ။ ၵူၺ်းၵႃႈ ဢၼ်ၵမ်ႈၽွင်ႈသမ်ႉဢမ်ႇႁူႉဝႃႈ ၶႃႈႁဝ်းႁဵတ်းၵိၼ်ၵၢၼ်ၼိူဝ်ဢွၼ်ႊလၢႆႊ မိူဝ်ႈလဵဝ်ၼႆႉၵေႃႈ ၶႃႈၶၢႆၵိၼ်ႁႅင်းလႅၵ်ႈငိုၼ်းၶဝ်ၼႃႇ။ ၽႂ်ၶႂ်ႈဝႃႈသင်ဝႃႈၶႃႈ ပေႃးၸဝ်ႈၼၢႆး ပေႃႈလဵင်ႉၵဝ်ၶႃႈ ဢမ်ႇဝႃႈၵေႃႈပေႃးယဝ်ႉ။ ၵွပ်ႈပိူဝ်ႈၼၼ်လႄႈ ဝၼ်းဝၼ်းၼႆႉ တေလႆႈၶၢႆႁႅင်းပၼ် ပေႃႈလဵင်ႉၵူၺ်း။ ပေႃးဝႃႈ 8 ၼႂ်ထိုင် 5 ၼႂ်ၼႆႉ ႁႅင်းႁဝ်းပဵၼ်ႁႅင်းပိူၼ်ႈယဝ်ႉ။ ဢၼ်ၼႆႉၼႃႇ ၸႂ်ႈႁိုဝ်ဢမ်ႇၸႂ်ႈၼႆၵေႃႈ ၶိုၼ်းဝူၼ်ႉတူၺ်းလႄႈ လွင်ႈၼႆႉ။ ၵွပ်ႈပိူဝ်ႈဝႃႈ ၵၢၼ်ၽဵင်ႇပဵင်း ၵၢၼ်ႁဵတ်းတႃႇၵူၼ်းတင်းၼမ်ၼၼ်ႉၼႆႉ ဢၼ်ယူႇၼႂ်းတပ်ႉသိုၵ်းႁေႁဵတ်းၼၼ်ႉ မၼ်းပႆႇၵိုင်ႇငၢမ်ႇ၊ ဢၼ်ယူႇၼႂ်းတပ်ႉသိုၵ်းသေလၢတ်ႈၼၼ်ႉ ပႆႇပဵင်းပေႃး။ ၵူၺ်းၵႃႈ ဢၼ်ၶႂ်ႈႁႂ်ႈမၼ်းပဵၼ်ၽႃႇၵၢင်ဝၢင်းၶိုင်ႈၼၼ်ႉ ၵူၼ်းမိူင်းယူဝ်းယူဝ်း မိူၼ်ၸိူင်ႉၶႃႈႁဝ်းၸၢႆးဝၼ်းၼႆႉ သမ်ႉၼႄဝႃႈ ၶႃႈႁဝ်းၸၢႆးဝၼ်းပဵၼ်ၵူၼ်းၸပ်းၽၢၵ်ႇ။ ၵူၼ်းၸပ်းၽၢၵ်ႇၼႆႉ ၵဝ်ၶႃႈဢမ်ႇယၢမ်ႈႁူႉၸၵ်းၶႃႈ၊ မႆႉၸပ်းၽၢၵ်ႇၼႆႉ ၵဝ်ၶႃႈယၢမ်ႈလႆႈယိၼ်းဢေႃႈ။ ၵူၼ်းႁဝ်းၼႆႉ ၵူၼ်းလႅတ်းလႄႈၵူၼ်းငိူဝ်ႈ ယူႇၸွမ်းၵၼ် ဢၼ်ဝႃႈၼၼ်ႉ ယူႇယၢပ်ႇၶႃႈ။ ၵွပ်ႈပိူဝ်ႈၼၼ်လႄႈ ၵူၼ်းဢၼ်ငိူဝ်ႈၼၼ်ႉ ႁႄႉၵႅင်ႈလႅတ်းၶႃႈ၊ ၵူၺ်းၵႃႈဢမ်ႇႁူႉသင်။ ၵူၼ်းလႅတ်းၼၼ်ႉ ႁႄႉၵႅင်ႈငိူဝ်ႈ၊ ၵူၺ်းၵႃႈ ၶဝ်ထၢင်ႇဝႃႈ ပိူၼ်ႈငိူဝ်ႈမိူၼ်ၶဝ်တႄႉၼႆ မၼ်းဢမ်ႇၸႂ်ႈၶႃႈၼႃႇ၊ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈၶဝ်ငိူဝ်ႈလႄႈ ၶဝ်ႁႄႉၵႅင်ႈလႅတ်းၼၼ်ႉ တူၵ်းလွၵ်းပိူၼ်ႈၶႃႈ။ ဢၼ်ၵူၼ်းလႅတ်းႁႄႉၵႅင်ႈငိူဝ်ႈၼၼ်ႉၼႆႉ တႃႇတေတူၵ်းလွၵ်းပိူၼ်ႈလႆႈငၢႆႈငၢႆႈၼၼ်ႉ ယၢပ်ႇၶႃႈၼႃႇ။ မိူဝ်ႈၼႆႉၵေႃႈ ၵဝ်ၶႃႈတေမႃးသပ်းလႅင်းၼႄလွင်ႈၼႆႉဢိတ်းၼိုင်ႈ။ မိူၼ်ၸိူင်ႉၼင်ႇ ဢၼ်ပီႈပီႈၼွင်ႉၼွင်ႉၶဝ်ဝႃႈ ၵဝ်ၶႃႈလႃႇသိုၵ်းၶူဝ်းၶဵဝ်ဢိူဝ်ႈ၊ ၵဝ်ၶႃႈသႄႉသိုၵ်းၶူဝ်းၶဵဝ်ဢိူဝ်ႈၼႆ။ ဢၼ်ဝႃႈ သိုၵ်းၶူဝ်းလၢႆးလႄႈ သိုၵ်းၶူဝ်းၶဵဝ် ဢမ်ႇယိုဝ်းဢမ်ႇတိုၵ်းၵၼ်ၼၼ်ႉၼႆ ယႃႇပေၼႅတ်ႈလီၸႂ်ၶႃႈ၊ ယႃႇပေၼႅတ်ႈယုမ်ႇၶႃႈ။ ဢမ်ႇယိုဝ်းၵေႃႈလီယဝ်ႉ၊ ဢမ်ႇယိုဝ်းၵေႃႈၸူမ်းယဝ်ႉ။ ၵူၺ်းၵႃႈ သင်ႁႂ်ႈမၼ်းၸူမ်းထႅင်ႈႁေၼႆ ပေႃးၼႆၸိုင် မိူၼ်ၸိူင်ႉၼင်ႇ ပွတ်းၵႃလိ၊ မိူၼ်ၸိူင်ႉၼင်ႇ ပၢင်လူင်၊ လၢႆးၶႃႈ၊ မိူင်းၵိုင် ယဝ်ႉၵေႃႈ တၢင်းလွၵ်ႉၸွၵ်ႇၼႆႉ ၸႃႉဢၼ်သႂ်ႇသိူဝ်ႈၶူဝ်း တႃႇသိၵ်ႈၼႃႇမိၵ်ႈ SSPP ၼၼ်ႉ ထွႆၶိုၼ်းမိူဝ်းပွတ်းႁွင်ႇ။ ပေႃးထွႆၶိုၼ်းမိူဝ်းပွတ်းႁွင်ႇ ၼႂ်းၼႃႈတီႈပွတ်းၸၢၼ်းၼႆႉ ႁႂ်ႈ RCSS ဢဝ်ႁူမ်ႇလူမ်ႈၵုမ်းၵမ်ဝႆႉ။ သင်ဝႃႈမီးၸုမ်းသိုၵ်းလႂ်ၸုမ်းသိုၵ်းၼိုင်ႈ ဢမ်ႇၵႄႈၼႃႈၽၢၼ်ႉၸႂ် ပေႃးၼႆၸိုင် RCSS ၵေႃႈတေလႆႈႁပ်ႉတိုၵ်း။ ၵမ်းၼႆႉ ဢမ်ႇၸႂ်ႈၸိူင်ႉၼၼ်။ ၼႂ်းပၢင်တိုၵ်းဢၼ်ၼႆႉၼႆႉ ႁမ်ႉဝႃႈပိုတ်ႇၼႃႈသိုၵ်းၸူး TNLA၊ ၵမ်းဝႃႈပိုတ်ႇၼႃႈသိုၵ်းၸူး MNDAA။ ၵူၺ်းၵႃႈ ႁႅင်းၵူၼ်းၼၼ်ႉ ၼမ်တၢၼ်ႇၼၼ်ႉႁႃႉ တႃႇတေမႃးဝၢင်းတမ်းဝႆႉ ၵႂႃႇလႆႈၵူႈတီႈ ၼႂ်းမိူင်းတႆးၼၼ်ႉၼႆႉ ၶိုၼ်းဝူၼ်ႉတူၺ်းၶႃႈ။ မိူၼ်ၸိူင်ႉၼင်ႇ ဢၼ်ၵဝ်ၶႃႈယၢမ်ႈလၢတ်ႈမႃးၸိူဝ်းၼၼ်ႉဝႃႈ ၽႅၼ်ၵၢၼ်ဢၼ်ၼႆႉ ပေႃးသိုၵ်းဝႃႉ UWSA မီး 100၊ သိုၵ်းတႆးဢၼ်ပဵၼ်တႆးၸႅတ်ႈ တေမီးယူႇ 50 ထိုင် 30 ၵေႃႉ။ ဢၼ်ၼႆႉ ပိူၼ်ႈပေႃးၶီႇလေႃႉယဝ်ႉ ႁဝ်းၶႃႈဢမ်ႇပႆလိၼ်၊ ပိူၼ်ႈပေႃးႁဵတ်းႁႂ်ႈႁဝ်းၶႃႈ တူၵ်းတၢင်းယၢပ်ႇၽိုတ်ႇလႄႈ ၵိၼ်းၸႂ်ယူႇယဝ်ႉ သမ်ႉတေဢဝ်ၼမ်ႉငိူဝ်ႈၼၼ်ႉ မႃးပျႃးၼႄၵူၼ်းမိူင်း။ ႁဝ်းသမ်ႉမႃးယွမ်းႁပ်ႉ လွင်ႈဢၼ်ပိူၼ်ႈမိူၵ်ႈမႆႈၼိူဝ်ႁဝ်းလႄႈ ႁဝ်းသမ်ႉမႃးယွမ်းႁပ်ႉ လွင်ႈတၢင်းၽိတ်းပိူၼ်ႈၼၼ်ႉ ဝႆႉၼိူဝ်ႁူဝ်ႁဝ်း။ ပေႃးၵူၼ်းမိူင်းဝႃႈ သမ်ႉဢဝ်ၵူၼ်းမိူင်းတၢႆ၊ ဢၼ်ၼႆႉပဵၼ်လွင်ႈပႅတ်ႈလၢႆၶႃႈႁႃႉ၊ ဢမ်ႇၼၼ် တေပဵၼ်လွင်ႈၵႅၵ်ႉယွၵ်ႈ။ ဢၼ်ၼႆႉၶိုၼ်းဝူၼ်ႉတူၺ်းၶႃႈၼႃႈ။ မိူဝ်ႈဢၼ်တၢင်းဢၼ်သူလၢတ်ႈဝႃႈ မိူဝ်ႈဢမ်ႇမီးၵူၼ်းဢွၵ်ႇၶၢဝ်ႇၸိူင်ႉသူၼႆႉ ႁဝ်းဢမ်ႇတိုၵ်းဢမ်ႇယိုဝ်းၵၼ်ၼႆ ႁတ်းလၢတ်ႈယူႇၶႃႈ။ ပၢၼ်သိုပ်ႇပၢၼ်မႃးၼႆႉ တႆးတေႃႇတႆး မၢင်ၵၼ်သေသေ ၸႂ်ႈႁႃႉ။ မၼ်းဢမ်ႇၸႂ်ႈ ယွၼ်ႉလုၵ်ႈၼွင်ႉတပႄးပႃႈတႂ်ႈ၊ မၼ်းပဵၼ်ယွၼ်ႉၽူႈဢွၼ်ႁူဝ် ၽူႈမႄႈဢမ်ႇမီးပၢႆးပိၺ်ႇၺႃႇၼၼ်ႉၵူၺ်း။ ႁဵတ်းၼႆမႃး ပီသိုပ်ႇပီ ၶၢဝ်းသိုပ်ႇၶၢဝ်း ၸူဝ်ႈသိုပ်ႇၸူဝ်ႈ။ မိူဝ်ႈမၼ်းပႆႇတၢႆၼၼ်ႉၵေႃႈ ၽူႈဢွၼ်ႁူဝ်ၸိူဝ်းၼႆႉၼႆႉ တေၵႂႃႇတိုၵ်းသူၼ်းလုၵ်ႈၼွင်ႉတပႄး ဢၼ်တေထွမ်ႇၶေႃႈၸီႉသင်ႇလႄႈ ယွမ်းႁပ်ႉဢဝ် ဢေႃးၸႃႇတီႈမၼ်း ဢၼ်မၼ်းယၢမ်ႈႁဵတ်းပူၼ်ႉပႅၼ်လႄႈ ဢၼ်မၼ်းယၢမ်ႈႁဵတ်းမႃး တေႃႇထိုင်ဝၼ်းမၼ်းတေတၢႆၼၼ်ႉၼႆႉ မၼ်းတေၵႂႃႇသွၼ်ပၼ်ၸိူင်ႉၼႆ။ ၵူၺ်းၵႃႈ ၵမ်းၼႆႉ ပေႃးႁဝ်းလၢတ်ႈၸိူင်ႉၼၼ်ၼႆ သမ်ႉတေၽိတ်းၸႂ်ၵၼ်ထႅင်ႈ။ မႂ်းႁူႉၼႃႇႁႃႉ၊ မႂ်းလႅၼ်ႇၼႃႇႁႃႉ၊ ၵဝ်ၶႃႈဢမ်ႇလႅၼ်ႇၶႃႈ။ ၵူၺ်းၵႃႈ ၵူၼ်းဢၼ်လႅၼ်ႇၼၼ်ႉ တေယၢမ်ႈႁဵတ်းၵၢၼ်ၼႂ်းမုၵ်ႉၸုမ်းႁိုဝ်၊ ဢမ်ႇၼၼ် တေလဵပ်ႈႁဵၼ်းၵၢၼ်မိူင်းမႃး ပီယၢဝ်းၶၢဝ်းႁိုင်ႁိုဝ်ၼႆ ဢၼ်ၼၼ်ႉၶဝ် ၼႂ်းဝၼ်းမိူဝ်ႈၼႆႉ ဢမ်ႇၸႂ်ႈတၢင်းဝူၼ်ႉႁိုဝ် တၢင်းၸဵၼ်းၸႃးၵဝ်ၶႃႈ လႆႈၵႂႃႇႁၼ် လႆႈၵႂႃႇႁွတ်ႈ လႆႈဝူၼ်ႉ လႆႈၵူႈလွင်ႈၵူႈဢၼ်ၼႆ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ လွင်ႈဝူၼ်ႉသွၼ်ၼၼ်ႉ ၵူၼ်းမီးပၢႆးပိင်ႇၺႃႇ ပိူၼ်ႈဢဝ်တႃတူၺ်းၵႂႃႇဝႃႈ ၽွၼ်းလီတီႈၵဝ်မီးၼႆႉ တေဢဝ်ၵႂႃႇပိုၼ်ၽႄႈ တေပၼ်ၽႂ် တေၵႂႃႇႁိမ်သူပ်းၽႂ်လၢတ်ႈ ၵႃႈၼၼ်ႉၵူၺ်း။ ၵူၺ်းၵႃႈ သူပ်းဢၼ်ၶဝ်ႁိမ်လၢတ်ႈၼၼ်ႉ ၸွင်ႇတေမီးၵႃႈၶၼ်ပေႃး၊ ၸွင်ႇတေမီးၵႃႈၶၼ် ဢၼ်ၵူၼ်းတင်းၼမ်တေယုမ်ႇယမ်လႆႈ၊ ၸွင်ႇမီးၵူၼ်းတင်းၼမ်ႁၼ်ထိုင်ဝႃႈပဵၼ်လွင်ႈတႄႉ ဢၼ်ၼႆႉၶႃႈၼႃႇ။ ပီႈၼွင်ႉၶဝ် ၶိုၼ်းၵႂႃႇဝူၼ်ႉတူၺ်းၶႃႈလႄႈ။ ႁဵတ်းသင်လႄႈ ၼႂ်းဝၼ်းမိူဝ်ႈၼႆႉ SSPP ႁဝ်းၶႃႈ ႁဵတ်းလီတၢၼ်ႇႁိုဝ်ၵေႃႈ တိုၼ်းမီးၽႂ်ႁၼ်လီဝၼ်းၼၼ်ႉ ၵွပ်ႈသင် မၼ်းၽိတ်းမႃးတဵမ်ငဝ်ႈပိုင်းမၼ်းၼႆလႄႈ သင်ဝႃႈပဵၼ်မႆႉၵေႃႈ ၼွၼ်ၸေႃႇဝႆႉတီႈငဝ်ႈႁၢၵ်ႈမၼ်းၼႆႉ ၶိုၼ်ႈမႃးႁႃပၢႆမၼ်းၵေႃႈ တိုၼ်းမီးၼွၼ်ယူႇ။ တိုၵ်ႉမီးၼွၼ်ယူႇ။ ဢၼ်ၼၼ်ႉလႄႈ မၼ်းပဵၼ်လွင်ႈယုပ်ႈယွမ်း၊ မၼ်းပဵၼ်လွင်ႈယုပ်ႈယွမ်း၊ မၼ်းပဵၼ်လွင်ႈဢၼ်ႁဝ်းဢမ်ႇဝႆႉၸႂ်လႆႈၼၼ်ႉၶႃႈ။ သင်ဝႃႈၽႃႁိူၼ်းႁဝ်းၼႆႉ မၼ်းပႆႇတၢၼ်ႇ ၽင်းတၢၼ်ႇၵွႆ၊ ၵူၺ်းၵႃႈမီးမွတ်ႇ ဢၼ်ႁူဝ် မွတ်ႇႁူဝ်ပူၵ်ႇၵၼ်မၼ်းၶႃႈၼေႃႈ၊ မွတ်ႇတူဝ်ယႂ်ႇယႂ်ႇ မႃးၸီးဝႆႉၼႆၸိုင် မၼ်းတၢၼ်ႇယူႇလႆႈ 3 ပီ၊ မၼ်းယူႇလႆႈပီပၢႆ မၼ်းၵေႃႈၵွႆဢႃႈ။ ဢၼ်ၼၼ်ႉ ၸွင်ႇႁဝ်းၽွမ်ႉတႃႇတေဢဝ်ပႅတ်ႈၶႃႈၼႄႇ မွတ်ႇဢၼ်ၼၼ်ႉ။ ၸွင်ႇႁဝ်းၶႃႈၽွမ်ႉတႃႇတေ ႁႃယႃႈႁႃၵူႈမဵဝ်းမဵဝ်း မႃးၸတ်းၵၢၼ်မၼ်းပႅတ်ႈၶႃႈၼႄႇ မွတ်ႇတူဝ်ၼၼ်ႉ ဢၼ်ၼႆႉၶႃႈၼႃႇ။ ၵူၺ်းၵႃႈ ၼႂ်းမုၵ်ႉၸုမ်းဢၼ်တီႈဝႃႈ ပဵၼ်တႃႇပေႃႈမႄႈပီႈၼွင်ႉၵူၼ်းမိူင်းၼႆႉ ၼႂ်းဝၼ်းမိူဝ်ႈၼႆႉ သင်ဝႃႈ SSPP မိူၼ်ၸိူင်ႉၼင်ႇ ၸႄႈဝဵင်းဢၼ်ၵဝ်ၶႃႈလၢတ်ႈမႃး မိူဝ်ႈၵႆႈၼၼ်ႉ ထွႆဢွၵ်ႇမိူဝ်းမူတ်းမူတ်းၶႃႈ။ ၼႂ်းမိူင်းတႆးပွတ်းၸၢၼ်းၼႆႉ ထူဝ်းလူင်းမႃးယွၼ်ႉသင်၊ ယွၼ်ႉဢဝ်ႁူမ်ႇလူမ်ႈပၼ်ဝႃႉ UWSA ၸုမ်း 171၊ ၸုမ်း 171 ဢဝ်သူင်ႇၶိုၼ်ႈပွတ်းႁွင်ႇ၊ ၸုမ်းပၢင်သၢင်း 316 318 ထူဝ်းလူင်းမႃးပွတ်းၸၢၼ်း။ ပိူၼ်ႈဢၢၼ်းမႃးႁိပ်ႇၶႆႇၶႂႃႇပေႇဢဝ်တႆးႁဝ်းၶႃႈႁႂ်ႈလႆႈ။ မိူၼ်ၸိူင်ႉၼင်ႇ ဢၢႆႈၼွင်ႉဢွၼ်ႇ ၵေႃႉဢၼ်ဝႃႈပဵၼ်ဝႃႉၼၼ်ႉၶႃႈၼႃႇ၊ ၵေႃႉဢၼ်ပဵၼ်ဝႃႉၼၼ်ႉ မၼ်းလၢတ်ႈမႃးဝႃႈ ၵႃႈသူၶႂ်ႈလၢတ်ႈလႃႈ သူပ်းၵႂၢမ်းသူၼၼ်ႉ မီးၵႃႈၶၼ်။ မိူဝ်ႈလဵဝ်ၼႆႉ ဢၼ်ႁဝ်းႁဵတ်းလႆႈတႄႉ ၵူၼ်းလူင်ၼႂ်းမုၵ်ႉၸုမ်း SSPP ၼႆႉ ယူႇၽၢႆႇတႂ်ႈၶေႃႈၸီႉသင်ႇ ၸုမ်း 171 ႁဝ်းမူတ်းယဝ်ႉ။ ဢၼ်ၼၼ်ႉ ၸွင်ႇပႃႇတႅၵ်ႇလႅင်းၶႃႈႁိုဝ်၊ ၸွင်ႇပႃႇတႅၵ်ႇလႅင်းၶႃႈႁိုဝ်။ ပေႃးဝႃႈယူႇပႃႈတႂ်ႈၸုမ်း 171 ယဝ်ႉ ပေႃးၼႆၸိုင် 171 ၵေႃႈပဵၼ်ဝႃႉ UWSA။ ဝႃႉ UWSA ၼႆႉမီးသၢမ်တွၼ်ႈၶႃႈ။ ၵူၺ်းၵႃႈ ႁဵတ်းသင်လႄႈ ၽူႈဢွၼ်ႁူဝ် ၽူႈၵုမ်းၵမ်ယိပ်းသိုၵ်းလႄႈသင်ႇသိုၵ်းၼၼ်ႉ သမ်ႉယူႇတီႈပၢင်သၢင်းလႄႈၵေႃႉလဵဝ်။ ဢၼ်ၼႆႉၶႃႈၼႃႇ ဢၼ်ၼႆႉ သင်ၸုမ်းသိုၵ်းဝႃႉလၢႆလၢႆ ဢမ်ႇၸႂ်ႈၶႃႈ။ ၼႂ်းသၢမ်တွၼ်ႈၼႆႉ သင်လႆႈပႃးၸုမ်းၶူဝ်းၶဵဝ် SSPP ႁဝ်းၶႃႈ ၼႂ်းဝၼ်းမိူဝ်ႈၼႆႉ၊ သင်လႆႈပႃးၸုမ်း MNDAA ၶႃႈ မိူဝ်ႈၼႆႉ။ TNLA ၼႆႉ တိုၵ်ႉတေၶႂ်ႈၶတ်းၶၢင် တေၶႂ်ႈၶတ်းၶႃဝႃႉယူႇ။ ၵူၺ်းၵႃႈဝႃႈ ဢမ်ႇယၢပ်ႇဝႃႉတိုၼ်းၵူဝ် မိူၼ်ၸိူင်ႉၼင်ႇၸုမ်း TNLA ၼႆႉၼႃႇ ဝႃႉတိုၼ်းၵူဝ်။ ၵွပ်ႈသင်လႃႇၼႆ မိူဝ်ႈလဵဝ်ၼႆႉ ဢၼ်တေမီးပၼ်ႁႃ တေမီးၶၢင် တေမီး SSPP တေမီး MNDAA TNLA သီႇၸုမ်းၼႆႉ မီးပၼ်ႁႃၵၼ်မႃးတႃႇသေႇ။ ၵူၺ်းၵႃႈ မိူၼ်ဢၼ်မိူဝ်ႈလဵဝ်ၼႆႉတႄႉ ဢၼ်ႁၢႆႉႁၢႆႉႁေပိူၼ်ႈၼႆႉ တေမီးၸုမ်း TNLA။ လိူဝ်ၼၼ်ႉတႄႉ မိူၼ်ၸိူင်ႉၼင်ႇ ၶၢင် KIA ၵေႃႈ ၶႂ်ႈယွမ်းၵၢၼ်ႉ ၶႂ်ႈယွမ်းၵၢၼ်ႉၸုမ်းသိုၵ်းလွႆ TNLA ယဝ်ႉ။ ၵမ်းၼႆႉ မိူၼ်ၸိူင်ႉ MNDAA ၵေႃႈ ဢမ်ႇၶႂ်ႈတိုၵ်း ဢမ်ႇၶႂ်ႈယိုဝ်းၸုမ်း TNLA ယဝ်ႉ။ ၵမ်းၼႆႉ ဢၼ်မိူၼ်ၸိူင်ႉၼင်ႇ ဢၼ်တီႈၶႃႈဝႃႈၼၼ်ႉ MNDAA ၵေႃႈ တႃႇတေမႃးႁိပ်ႇ SSPP၊ TNLA ၵေႃႈ တႃႇတေမႃးႁိပ်ႇ SSPP။ ၵမ်းၼႆႉ ပေႃးဝႃႈ SSPP ယွမ်းၵုမ်ႈႁူဝ်လႄႈ တေလႆႈဝၢင်းၵွင်ႈၵၢင်ႇ ပေႃးၼႆၸိုင် ဝႃႉ UWSA ၼႆႉ တေဢဝ်ၵူၼ်းမၼ်း ၽႅၼ်ႇၵႂႃႇထႅင်ႈၶႃႈ ၵမ်းၼႆႉ။ မိူၼ်ၸိူင်ႉၼင်ႇ လႃႈသဵဝ်ႈ မိူၼ်ၸိူင်ႉၼင်ႇ လႃႈသဵဝ်ႈ သီႇပေႃႉ မိူင်းယႆ ဢၼ်ၼႃႇ လူင်းမႃးၵျွၵ်ႉမႄးၼႆႉ ၶိုင်ႈၼိုင်ႈၶႃႈ။ ပေႃးလူင်းမႃးၵျွၵ်ႉမႄးၼၼ်ႉ ပေႃးလူင်းမႃးၵျွၵ်ႉမႄးၼႆႉ ၶိုင်ႈၼၼ်ႉၵေႃႈ လူင်းမႃးၼမ်ႉလၼ်ႈ မိူင်းၵိုင် လၢႆးၶႃႈ ပၢင်လူင် သၼဵၼ်း ၶဝ်ဢၢၼ်းႁဵတ်းတၢင်းလတ်း ၶဝ်ႈမႃးထိုင်တၢင်းႁူဝ်မိူင်းၼႆႉ။ ၵူၺ်းၵႃႈ ၽႅၼ်ၵၢၼ်တၢင်းၼႆႉၼႆႉ ဢမ်ႇဢွင်ႇလႆႈငၢႆႈငၢႆႈ။ ၵွပ်ႈပိူဝ်ႈၼၼ်လႄႈ တၢင်းၼႆႉၵေႃႈ ၽၢႆႇတၢင်းဢွၵ်ႇၶူင်း မိူၼ်ၸိူင်ႉၼင်ႇ တၢင်းမိူင်းပၼ်ႇၼႆႉၵေႃႈ ဝႃႉ UW ယွၼ်းၼွမ်းၶႃႈ ဢီႈသင်ဢႃႈ သိုၵ်းပဢူဝ်း ဢၼ်ပဵၼ်ပျီႇသူႉၸိတ်ႉ ၵႃႇၵႂႃႇယေးၼၼ်ႉၵေႃႈ မီးဝႆႉယူႇ။ သင်ဝႃႈ ဢၼ်ၶဝ်ဢၢၼ်းၶဝ်ႈတၢင်းႁူဝ်မိူင်းလႆႈတႄႉတႄႉၼႆၸိုင် ၸုမ်းသိုၵ်းပဢူဝ်း ဢၼ်ပဵၼ်ၵႃႇၵႂႃႇယေးၼႆႉၵေႃႈ တိုၼ်းတေတိုၵ်း RCSS။ ၵွပ်ႈပိူဝ်ႈသင်လႄႈ ပိူၼ်ႈႁဵတ်းၼၼ်လႃႇၼႆ ၵၢၼ်ဝၢင်းၽႅၼ်သိုၵ်းၼႆႉ ၵၢၼ်ဝၢင်းၽႅၼ်သိုၵ်းဝႃႉ မိူဝ်ႈလဵဝ်ၼႆႉၼႆႉ ၶဝ်ထၢင်ႇလဵၵ်ႉ RCSS ၶဝ်ထၢင်ႇလဵၵ်ႉၸုမ်းသိုၵ်းၶူဝ်းလၢႆး။ ၵူၺ်းၵႃႈ မိူၼ်ၸိူင်ႉၼင်ႇ ၸုမ်းပျီႇသူႉၸိတ်ႉ ႁိုဝ် ၸုမ်းၸဝ်ႈမႁႃႇၵျႃႇႁိုဝ်ၼႆႉ ဢၼ်ၼႆႉ ၶဝ်ႁဵတ်းပၢႆးမၢၵ်ႈမီးၶဝ်။ ၵူၺ်းၵႃႈဝႃႈ တႃႇတေၶတ်းၶႂၢင် လႄႈ ၶတ်းၶႃၸုမ်းသိုၵ်း ၵူႈၸုမ်းၸုမ်းၼၼ်ႉ ၶဝ်တိုၼ်းဢမ်ႇႁဵတ်းၶႃႈ။ ၵွပ်ႈပိူဝ်ႈဝႃႈ ၶဝ်မီးႁႅင်း ႁႅင်းၶဝ်ႁဵတ်းပၢႆးမၢၵ်ႈမီး တႃႇၼႂ်းမုၵ်ႉၸုမ်းၶဝ်လႄႈ ဢၼ်ၸွႆႈထႅမ်ၵူၼ်းတုၵ်ႉၶိတႃႉ မိူၼ်ၸိူင်ႉၼင်ႇ ၸဝ်ႈမႁႃႇၵျႃႇၶဝ် တေပဵၼ်ၸိူင်ႉၼႆၵူၺ်း။ မိူၼ်ၸိူင်ႉၼင်ႇ ၸဝ်ႈပၢင်ႇလႅင်းသႆႇၵေႃႈ ဢမ်ႇၵဵဝ်ႇၶွင်ႈ ၸွမ်းတၢင်းၵၢၼ်ၸိူဝ်းၼႆႉ။ ၵွပ်ႈပိူဝ်ႈၼၼ် သင်ဝႃႈ ဢုပ်ႇဢဝ်လွင်ႈတၢင်းလီ ပေႃးၼႆၸိုင် ပေႃႈထဝ်ႈပၢင်ႇလႅင်းသႆႇၵေႃႈ ၽွမ်ႉတႃႇတေပဵၼ်ၵၢင်ႁႄႉ ဢုပ်ႇပၼ် ဢၼ်ၼႆႉၶႃႈၼႃႇ။ ၵူၺ်းၵႃႈ ၵမ်းၼႆႉ ဢၼ်ပေႃးဝႃႈ ႁဝ်းၶႃႈလၢတ်ႈၸိူင်ႉၼႆယဝ်ႉ မိူၼ်ၸိူင်ႉၼင်ႇ RCSS လႆႈယုမ်ႇယမ် SSPP ၼႃႇ သင်ဝႃႈ RCSS လႆႈတူၺ်းသီတူၺ်းႁႃႈ ဢမ်ႇထွမ်ႇသဵင်ၵၢင်ၸႂ်ၵူၼ်းမိူင်း ဢဝ်ပေႃးၼႆၸိုင် လပ်းႁူလပ်းတႃ ၶိုၼ်ႈမိူဝ်းတွၵ်ႇၸွႆႈ SSPP ပေႃးၼႆၸိုင် ဢမ်ႇပိူင်ႈၵၼ်တင်းပီ 2015 ဢမ်ႇပိူင်ႈၵၼ်ၶႃႈၼႃႇ။ ၵူၺ်းၵႃႈ ၵၢၼ်ဝၢင်းၽႅၼ်ပွၵ်ႈၼၼ်ႉၼႆႉ ယုမ်ႇယမ်ဝႃႈ ၽၢႆႇ RCSS ၼၼ်ႉ ပွင်ႇလႅင်းထိုင်ၸုမ်းသိုၵ်းလွႆႁေ ဢမ်ႇထၢင်ႇဝႃႈ ဢၼ်ပဵၼ်ၸုမ်းဢူၺ်းလီသၢမ်ၸုမ်း ၼႂ်းၶၢဝ်းတၢင်းၼၼ်ႉၼႆႉ တေမီး TNLA တေမီး SSPP တေမီးဝႃႉ UWSA သၢမ်ၸုမ်း ႁူမ်ႈၵၼ်ဢွၼ်တၢင်းသေ တႃႇတေမႃးပႂ်ႉတၢင်း တႃႇတေပႂ်ႉတိုၵ်း RCSS မိူဝ်ႈပီ 2015 ၼၼ်ႉ ဢၼ်ၼႆႉၶႃႈၼႃႇ။ ၵမ်းၼႆႉ တႃႇတေတိုၵ်းၶိုၼ်ႈ ၵမ်းၼႆႉ တႃႇတေဝႃႈ ၶဝ်ႈတိုၵ်းၸွႆႈ SSPP ၼႆႉ ၼႂ်းဝၼ်းမိူဝ်ႈၼႆႉ RCSS လီလႆႈၼွၼ်းဝၼ်း လိုဝ်ႈႁိူဝ်ႉဝႆႉၵွၼ်ႇ။ သင်ဝႃႈၶဝ်ထွႆဢွၵ်ႇ ၶဝ်မီးၶေႃႈၸီႉသင်ႇႁႂ်ႈ ဢၼ်ယူႇပွတ်းလွၵ်ႉၸွၵ်ႇ သၼဵၼ်း ထုင်ႉပူင်းႁိူဝ်ႉ ဢမ်ႇၼၼ် ၶိုၼ်ႈမိူဝ်းပၢင်လူင် လၢႆးၶႃႈ မိူင်းၵိုင်ၼႆႉ ႁႂ်ႈၶိုၼ်းထွႆဢွၵ်ႇၵႂႃႇ ၼႂ်းၸႄႈဝဵင်းၵေးသီး မိူင်းသူႈ မိူင်းဢွၼ်ႇ ၶိုၼ်ႈၵႂႃႇႁွတ်ႈတၢင်ႉယၢၼ်း ၶိုၼ်းလူင်းမႃးမိူင်းယႆ ၵႂႃႇသီႇပေႃႉ ၵႂႃႇၵျွၵ်ႉမႄး ၶဝ်ႈထုင်ႉမၢဝ်းလႆႈထႅင်ႈ။ ဢၼ်ၼႆႉၶႃႈ သင်ဝႃႈ SSPP ႁဵတ်းၸိူင်ႉၼႆ ပေႃးၼႆၸိုင် ပွတ်းၸၢၼ်းၼႆႉ မၼ်းဢမ်ႇလႆႈသုၵ်ႉသၵ်ႉၶႃႈ။ တႃႇတေမီးပၢင်တိုၵ်း သိုၵ်းတႆးတေႃႇသိုၵ်းတႆး ဢၼ်ဢဝ်ၸိုဝ်ႈသဵင်မၼ်းၼၼ်ႉ ဢမ်ႇမီးလႆႈၶႃႈ။ ၵူၺ်းၵႃႈ မၼ်းၵေႃႈဢမ်ႇပဵၼ်မႃးလႆႈၼၼ်ႉၶႃႈၼႃႇ။ မၼ်းၵေႃႈဢမ်ႇပဵၼ်မႃးလႆႈ။ ၵွပ်ႈပိူဝ်ႈၼၼ်လႄႈ ဢၼ်ၶႃႈႁဝ်းၼွင်တႃႉၼႆႉ ၼွင်တႃႉၽၢႆႇ RCSS ၶႃႈၼႃႇ၊ ၽၢႆႇ RCSS ၶႃႈ ဢၼ်ၼွင်တႃႉၼၼ်ႉ။ သင်ဝႃႈႁဵတ်းၸိူင်ႉၼႆလႄႈ ၵမ်းၼႆႉ SSPP ၼႆႉ ၵႂႃႇတူၵ်းလွၵ်းၸုမ်းသိုၵ်းဝႃႉ UWSA ယဝ်ႉၼႆ ၵေႃႈၽႅၼ်ၵၢၼ်ဢၼ်ၼႆႉ မၢၼ်ႈတိုၼ်းတေၸတ်းၵၢၼ် ၼႂ်းၸုမ်း SSPP ၵမ်းသိုဝ်ႈ ဢၼ်ၼႆႉၶႃႈၼႃႇ။ ဢေႃႈၶႃႈ ဢၼ်ၼႆႉၵေႃႈ တေၵဵပ်းဢဝ်ၶၢဝ်ႇ ၽူႈႁၵ်ႉၸိူဝ်ႉၸၢတ်ႈၶဝ် တႅမ်ႈတၢင်ႇဝႆႉ ၸိုဝ်ႈတႄႉ ၶႃႈႁဝ်းၵေႃႈဢမ်ႇႁူႉၼႆၶႃႈၼေႃႈ ယွၼ်းၼွမ်းၶႃႈ။ ဢၼ်ၼႆႉၵေႃႈ ၼင်ႇႁိုဝ် RCSS/SSA တေဢမ်ႇသုမ်းၺၢၼ်ႇၶႄႇၼၼ်ႉ ၽူႈယႂ်ႇၵူၼ်းလူင်ႁဝ်း လီလႆႈၾၢင်ႉတႄႉတႄႉၶႃႈယဝ်ႉ။ မိူဝ်ႈလဵဝ်ၼႆႉ ၽူႈၼမ်းဝႃႉ ၸီႉသင်ႇသိုၵ်းလွႆ သိုၵ်းၵူဝ်းၵၢင်ႉ ႁႃလိူင်ႈသိုၵ်း SSPP သိုၵ်းတႆး SSPP ယူႇၼႆႉ လွင်ႈတၢင်းမၼ်း မီးမႃးတီႈၶႄႇၼၼ်ႉၵူၺ်း။ သင်ဝႃႈ သိုၵ်းလွႆ သိုၵ်းၵူဝ်းၵၢင်ႉၶဝ် ႁူမ်ႈၵၼ်လိုပ်ႈလမ်း SSPP မႃးတႄႉတႄႉၸိုင် SSPP တိုၼ်းတေ ယိုၼ်ႈမိုဝ်းႁႃတၢင်းၸွႆႈထႅမ် RCSS/SSA ဢမ်ႇႁၢင်ႉယဝ်ႉ။ ၵွပ်ႈဝႃႈ သိုၵ်းဝႃႉ တေၸႂ်ႉမႃးမိူဝ်ႈလႂ် လွင်ႈယူႇပိူင်ၵိၼ်ၼႂ်းၸုမ်း SSPP ပဵၼ်ဝႃႉၵေႃႉၵုမ်းၵမ်မူတ်း။ ၵူၺ်းၵႃႈ သင်ဝႃႈ RCSS/SSA သမ်ႉ ဢမ်ႇဝူၼ်ႉယၢဝ်းယၢဝ်း ဢမ်ႇၶႂ်ႈၸႂ်လီလီႁေ ၵႂႃႇၸွႆႈထႅမ် SSPP ပေႃးၼႆ တိုၼ်းတူၵ်းလွၵ်းၶႄႇလႄႈဝႃႉ ဢမ်ႇႁၢင်ႉယဝ်ႉ။ ယွၼ်ႉသင်ပေႃးၼႆၸိုင် သိုၵ်းဝႃႉတိုၼ်းတေ ထႅမ်ႁႅင်းၶဝ်ႈဢဝ်တီႈယူႇဝႆႉပွတ်းၵၢင်ပွတ်းၸၢၼ်း ဢမ်ႇႁၢင်ႉ ၵွပ်ႈပိူဝ်ႈ ၼႂ်း SSPP သိုၵ်းဝႃႉယူႇဝႆႉ ႁႃႈပုၼ်ႈ သၢမ်ပုၼ်ႈယဝ်ႉ။ ၵွပ်ႈၼၼ် RCSS ဢမ်ႇၸမ်ပဵၼ် ဢမ်ႇလူဝ်ႇလႆႈၵႂႃႇၸွႆႈ ဢမ်ႇလူဝ်ႇလႆႈၵႂႃႇၸွႆႈ SSPP လႃးလႃး။ သင်ဝႃႈၼႂ်းၸုမ်း SSPP ဢမ်ႇမီးသိုၵ်းဝႃႉဢွၼ်ႁူဝ်ဝႆႉ ဢမ်ႇမီးသိုၵ်းဝႃႉၶဝ်ႈယူႇၸွမ်းဝႆႉၼႆတႄႉ ထုၵ်ႇလီၸွႆႈတႄႉတႄႉဝႃႈဝႃႈယူႇ တၢင်းႁၼ်ထိုင်ၵဝ်ၶႃႈ ၼႆၶႃႈၼေႃႈ။ ၼႆႉၵေႃႈ ပဵၼ်ၶေႃႈၵႂၢမ်းဢၼ်ၶႅမ်ႉလႅပ်ႈ ၶိုၵ်ႉၶမ်ႇလမ်ႇလွင်ႈ တႃႇၼႂ်းဝၼ်းမိူဝ်ႈၼႆႉတႄႉတႄႉ ၼႆၶႃႈၼေႃႈ။ ၵွပ်ႈပိူဝ်ႈၼၼ်လႄႈ ဢၼ်တီႈႁဝ်းၶႃႈၵူၼ်းမိူင်းလႄႈ ၽူႈႁၵ်ႉၸိူဝ်ႉၸၢတ်ႈႁဝ်းၶဝ် ဢၼ်မေႃထတ်းသၢင်ၼိူဝ်ၵၢၼ်မိူင်းၵၢၼ်သိုၵ်းၼၼ်ႉၼႆႉ ပဵၼ်လွင်ႈတႄႉၶႃႈ။ လွင်ႈတႄႉဢၼ်ဝႃႈၼႆႉ ႁဝ်းၶႃႈတေႁဵတ်းၸိူင်ႉႁိုဝ်လႃႇ တေႁဵတ်းႁႂ်ႈၵူၼ်းမိူင်းႁဝ်းၶႃႈယူႇငၢႆႈၼႆႉ တေႁဵတ်းႁႂ်ႈႁဝ်းၶႃႈၵူၼ်းမိူင်းယူႇယၢပ်ႇၼႆႉ ဢၼ်ၼႆႉတႄႉ ပဵၼ်လွင်ႈတၢင်းဢၼ် ၽူႈယႂ်ႇၵူၼ်းလူင်ၼႂ်းမုၵ်ႉၸုမ်း RCSS လႄႈ SSPP တူၺ်းႁၼ်ၵူၺ်း။ မိူၼ်ၸိူင်ႉၼင်ႇ ၸဝ်ႈသိုၵ်းလူင်ၸၢႆးသူးတႄႉ ၶႃႈႁဝ်းဢမ်ႇလႆႈပိုင်ႈဢိင်ၸႂ်ယႂ်ႇသင် ၵွပ်ႈပိူဝ်ႈဝႃႈမၼ်းပဵၼ် ပေႃးပဵၼ်ၵႂၢမ်းတႆးႁဝ်းၵေႃႈ မၼ်းပဵၼ်တူဝ်ပျၢၵ်ႈဝႆႉၼၼ်ႉၶႃႈၼေႃႈ။ ပိူၼ်ႈဢဝ်ႁဵတ်းတူဝ်ပျၢၵ်ႈမၼ်းဝႆႉ မိူၼ်ၸိူင်ႉၼင်ႇ ပေႃႈထဝ်ႈၸၢႆးယွႆႉႁဝ်းၶႃႈၼၼ်ႉၶႃႈၼႃႇ မၼ်းတေမိူၼ်ၼၼ်ဝႆႉ ၸဝ်ႈၸၢႆးသူးၼႆႉ။ ၵူၺ်းၵႃႈ ဢၼ်ႁဵတ်းတႄႉတႄႉၼၼ်ႉၼႃႇ ဢၼ်ပဵၼ်မိုဝ်းၶႂႃတႄႉတႄႉၶွင်ၸဝ်ႈၸွမ်မိူင်းၼၼ်ႉၼႃႇ သမ်ႉပဵၼ်ၸၢႆးၽူင်းႁၢၼ် သလေႃးမေႃႇတေႃႇၶႃႈၼႃႇ။ ဢၼ်ၼႆႉၶႃႈ သိုၵ်းၶႄႇဢဝ်လၢႆးႁၢင်ႈလီသေ သူၼ်းတုမ်ႁႂ်ႈၵူၼ်းမိူင်းႁဵတ်းသိုၵ်းၸွမ်းၶဝ် ၵူႈဢွင်ႈတီႈပွတ်းႁွင်ႇ ႁမ်ႉၵႃႈလႆႈႁဵတ်းတႄႉယူႇ ၼိုင်ႈဝၢၼ်ႈႁႂ်ႈပၼ် ယႃႇယွမ်းသွင်ၵေႃႉ။ ပဵၼ်ၸိူင်ႉႁိုဝ်ၶႃႈ။ ဢၼ်ၼႆႉတႄႉ ပွင်ႇဝႃႈ ၼႂ်းမုၵ်ႉၸုမ်းၸိူဝ်းၼႆႉၼႆႉ SSPP ၵေႃႈ ပႆႇပွင်ႇၸႂ်တႄႉတႄႉ။ ပေႃးႁဝ်းၶႃႈၵူၼ်းမိူင်းမႃးလၢတ်ႈၼႆ မိူၼ်ၸိူင်ႉၼင်ႇၶဝ်ၼႆႉသမ်ႉ တေၽိတ်းၸႂ်တႅၼ်း ၸုမ်းသိုၵ်းဝႃႉ UWSA ၶႃႈၼႃႇ။ ဢမ်ႇၸႂ်ႈဝႃႈႁဝ်းၶႃႈသေ လွင်ႈတႄႉၼၼ်ႉ မၼ်းတိုၼ်းပဵၼ်မႃးၸိူင်ႉၼႆ ဢၼ်ၼႆႉၶႃႈ။ ၵွပ်ႈပိူဝ်ႈၼၼ်လႄႈ တီႈၶႃႈၸၢႆးဝၼ်း ဢွၵ်ႇမႃးလၢတ်ႈၶၢဝ်ႇလၢတ်ႈငၢဝ်းၼႆႉ ဢမ်ႇၸႂ်ႈဝႃႈ ၶႂ်ႈသေၸုမ်းၶူဝ်းၶဵဝ် SSPP ၼႃႇလႄႈ ဢွၵ်ႇမႃးလၢတ်ႈ ဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ လွင်ႈလိူတ်ႈမႆႈၵူၼ်းမိူင်းၼၼ်ႉတႄႉ မၼ်းတိုၼ်းဢမ်ႇၸၢင်ႈၽၢတ်ႇၸၢင်ႈယၢၼ် ၸၢင်ႈႁၢင်ႇၵၼ်ၵႂႃႇၼၼ်ႉသေဢိတ်းၼႆၶႃႈၼႃႇ လွင်ႈၼႆႉ။ ၵမ်းၼႆႉၵေႃႈ ၶႃႈႁဝ်းတေ ၶႃႈႁဝ်းတေမႃးၵဵပ်းၶၢဝ်ႇ ဢေႃႈၶႃႈ ဢၼ်ၼႆႉၵေႃႈ တေမႃးၽတ်းႁေႃးၼႄပီႈၼွင်ႉၶဝ်ၵႂႃႇ ဝႃႈတေလူင်းပၼ်ၼႂ်းဝၼ်းထီႉ 17 ၼၼ်ႉၼႆ သမ်ႉလႆႈလူင်းၼႆၶႃႈၼေႃႈ။ တေမႃးလူင်းပၼ်ၼႂ်းဝၼ်းထီႉ 18 ၼႆၶႃႈၼႃႇ။ ဢၼ်ၼႆႉၵေႃႈ တေပဵၼ်ဢၼ်သူင်ႇထၢႆႇၶၢဝ်ႇၶႃႈႁဝ်းၸၢႆးဝၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ပိူၼ်ႈဝႃႈႁဵတ်းဢဝ်ၼႃႇၼႆ ပိူၼ်ႈႁဵတ်းဢဝ် ပိူၼ်ႈႁႃလိူမ်ႈႁႃတၢင်းၽိတ်း ၼႂ်းမုၵ်ႉၸုမ်းၶူဝ်းၶဵဝ်ၶႃႈ ၼႂ်းဝၼ်းမိူဝ်ႈၼႆႉ။ ၼင်ႇႁိုဝ်ပိူၼ်ႈ ၶူဝ်းၶဵဝ်လႄႈၶူဝ်းလၢႆး တေဢမ်ႇၶဝ်ႈၸမ်ၵၼ်လႆႈၼၼ်ႉၼႆ ပိူၼ်ႈႁႃလွင်ႈတၢင်းၽိတ်း ၵူႈတၢင်းတၢင်းၶႃႈၼႃႇ။ သိုၵ်းမၢၼ်ႈတီႉလႆႈယႃႈမဝ်းၵမ် ဢၼ်လုၵ်ႉတီႈဝၢၼ်ႈႁႆး ဢၼ်သူင်ႇၸူးမိူင်းယၶႅင်ႇ ပဵၼ်ၸိူင်ႉႁိုဝ်ၶႃႈ။ ဝၼ်းထီႉ 16 6 လိူၼ် ပီ 2025 ၼမ်ႉၶူင်း ၽၢႆႇၽူႈမီးပုၼ်ႈၽွၼ်းလႄႈ ၶႃႈႁၢပ်ႇၵၢၼ် တႂ်ႈၶွင်ႇသီႇသိုၵ်းမၢၼ်ႈယိုတ်းမိူင်း ႁူမ်ႈၵၼ်တီႉၺွပ်းလႆႈယႃႈမဝ်းၵမ် ၼိူဝ်သဵၼ်ႈတၢင်း ၵႂႃႇဝဵင်းပီႈဢွင်ႇလၢၼ်ႇ မိူင်းမၢၼ်ႈ တူင်ႇပဵင်း ၵိုင်ႇၶၼ်ၵႃႈငိုၼ်း 8000 လၢၼ်ႉပျႃး။ ဢူဝ်းႁူဝ်း 8000 လၢၼ်ႉပျႃး။ ဢၼ်ၼႆႉပွင်ႇဝႃႈ ပေႃးဝႃႈၶဝ်သိမ်းလႆႈၸိူင်ႉၼႆ ၶဝ်ဢမ်ႇလႆႈၵႂႃႇတၢင်းလႂ်ၶႃႈၼႃႇ၊ ၶဝ်ဢမ်ႇလႆႈၵႂႃႇတၢင်းလႂ်ၶႃႈလူး။ ပေႃးသိုၵ်းမၢၼ်ႈၵေႃႈၺွပ်းလႆႈၼႆ ဢၼ်ၼႆႉဢဝ်ၸိုဝ်ႈသဵင်မၼ်းၵူၺ်းၶႃႈ။ ၺွပ်းလႆႈယဝ်ႉၼႆၵေႃႈ ၶိုၼ်းပွႆႇပၼ်ၶိုၼ်းၵူၺ်းၶႃႈၼႃႇ။ ဢၼ်ၼႆႉ မိူၼ်ၸိူင်ႉၼင်ႇ လၢဝ်းပၢၼ်းၵႃႉယႃႈဝႃႈ ႁဝ်းၵေႃႈၽဵဝ်ႈမူၺ်ႉယႃႈမဝ်းၵမ်ယူႇၼႃႇၼႆ။ ၵမ်းၼႆႉ ၵူၼ်းတေႃႉတၢင်ႇမၼ်းၵႂႃႇၼၼ်ႉၵေႃႈ ၶိုၼ်းပွႆႇပၼ်ၶိုၼ်းၼႆ၊ ယႃႈမႃႉယႃႈမဝ်းၵမ်ၸိူဝ်းၼႆႉၵေႃႈ ၶိုၼ်းပွႆႇပၼ်ၶိုၼ်းၼႆ။ ၵွပ်ႈပိူဝ်ႈၼၼ်လႄႈ ၶဝ်ဢဝ် မိူၼ်ၸိူင်ႉၼင်ႇဝႃႉ ပဵၼ်လၢဝ်းပၢၼ်းၵႃႉယႃႈၵေႃႈ သိုၵ်းမၢၼ်ႈပဵၼ်ၵေႃႉၽဵဝ်ႈမူၺ်ႉၼႆၵေႃႈ မၼ်းၵေႃႈလမ်ၼမ်ႉယၵ်ႉမိုဝ်းၵၼ်ၼႆ ႁဵတ်းၸိူင်ႉၼႆၸိူင်ႉၼႆ။ ဢၼ်ၼႆႉ ၶႃႈႁၢပ်ႇၵၢၼ်မၢၼ်ႈလႄႈ ၵူၼ်းသူင်ႇယႃႈမဝ်းၵမ် ၼႂ်းမုၵ်ႉၸုမ်း ၵူၼ်းၵႃႉယႃႈၼၼ်ႉ တိုၼ်းႁၼ်ဝႆႉတႅတ်ႈတႅတ်ႈလႅင်းလႅင်း။ ဢၼ်ဢမ်ႇၶႂ်ႈဢွၵ်ႇၸိုဝ်ႈၸိူဝ်းၼႆႉ မႃးလၢတ်ႈၼႄဝႃႈ လွင်ႈၵႃႉယႃႈၼႆႉ မၢၼ်ႈဢမ်ႇႁူႉဢမ်ႇၸႂ်ႈ။ ပေႃးႁဝ်းဢဝ်တႃႇသေႇၵိုဝ်း ဢမ်ႇၼၼ် မီးဝတ်းဝႂ်ဢွၼ်ႇဢိတ်းဢွတ်းသေ တႃႇတေ ၽၢၼ်ႇၵိၵ်ႉလၢၼ်ႇမၢၼ်ႈၼၼ်ႉ ဢမ်ႇၸႂ်ႈလွင်ႈယၢပ်ႇ တွၼ်ႈတႃႇၼႂ်းမိူင်းမၢၼ်ႈၼႆၶႃႈၼေႃႈ။ ဢၼ်ၼႆႉၶႃႈ 80,000 လၢၼ်ႉပျႃး ဢၼ်လုၵ်ႉတီႈ ငဝ်ႈငုၼ်းသိုၵ်း SSPP ဝဵင်းမႂ်ႇဝၢၼ်ႈႁႆး ၸႄႈဝဵင်းၵေးသီး ၸိုင်ႈတႆးပွတ်းၸၢၼ်း တေႃႇတၢင်ႇၵႂႃႇၼၼ်ႉၼႆယူႇယဝ်ႉ။ ႁွင်ႈၵၢၼ်ၶၢဝ်ႇ ဢွၵ်ႇ NEWS ဢွၵ်ႇဝႆႉဝႃႈ မိူဝ်ႈပူၼ်ႉမႃး ဝၼ်းထီႉ 4၊ 6 လိူၼ် ပီ 2025 ယၢမ်းၵၢင်ၼႂ် 12 မူင်းၼၼ်ႉ ယူႇတီႈၸဝ်ႈၼႃႈတီႈ ပလိၵ်ႈၽၢႆႇၵႂၢတ်ႇလၢင်ႉ ၽဵဝ်ႈမူၺ်ႉယႃႈမဝ်းၵမ် ၶဝ်လႆႈႁူႉၶၢဝ်ႇဝႃႈ မီးၵၢၼ်တေႃႉသူင်ႇယႃႈမဝ်းၵမ် လုၵ်ႉမိူင်းတႆး လူင်းမႃးတၢင်းထုင်ႉပဵင်းၼႆလႄႈ ၸင်ႇႁူမ်ႈၵၼ် တင်းၵူၼ်းသိုၵ်းမၢၼ်ႈသေ တီႉၺွပ်းလႆႈၵႃး တူဝ်ႇယူဝ်ႇတႃႇ ၼႆၶႃႈၼေႃႈ လမ်းၼိုင်ႈ မီးၵူၼ်းသီႇၵေႃႉ ဢၼ်တေႃႉတၢင်ႇ ပႃးယႃႈမဝ်းၵမ် တႃႇ 500,000 မဵတ်ႉ ၼၼ်ႉၼႆယူႇယဝ်ႉ။ ယွၼ်ႉပလိၵ်ႈမၢၼ်ႈၶဝ် ၵူတ်ႇထတ်းၵူၼ်းၸိူဝ်းသီႇၵေႃႉၼၼ်ႉသေ ၶိုၼ်းၵႂႃႇသွၵ်ႈႁၼ် ယႃႈမဝ်းၵမ် ထႅင်ႈတႃႇ 420,000 မဵတ်ႉ ဢေႃႈ ယွၼ်းၼွၼ်း ၸႂ်ႈၶႃႈ 428,000 မဵတ်ႉ တီႈႁိူၼ်းၶၢတ်ႇလင်ၼိုင်ႈ ၼႂ်းသဵၼ်ႈတၢင်းၽြႃးလူင် ပွၵ်ႉၵျွင်းၵျီးဢူးတၢၼ်း ဝဵင်းပီႇ။ ၵူၼ်းၸိူဝ်းတေႃႉဢဝ်ယႃႈမဝ်းၵမ်မႃးၼႆႉ ပဵၼ် ဢွင်ႉၸေႃႇဢူး၊ ပူဝ်ႇပူဝ်ႇဢွင်ႇ၊ သိၼ်ႇတူႇဢွင်ႇ၊ ဢွင်ႇပျေႃႉၽိဝ်းသေ ပေႃႈလဵင်ႉဢၼ်ၵေႃႉသၢင်ႈၶဝ်တေႃႉမႃးၼၼ်ႉ ၸိုဝ်ႈႁွင်ႉ တဵင်းၶေး လႄႈ မေး ၼၢင်းၶမ်းၽဵင်ႇ။ ၽၢႆႇပလိၵ်ႈၶဝ် တီႉၺွပ်းလႆႈၵူၼ်းၸိူဝ်းၵဵဝ်ႇၶွင်ႈ တင်းၵၢၼ်တေႃႉသူင်ႇယႃႈမဝ်းၵမ်ဝႆႉတင်းသဵင်ႈ။ လႆႈႁူႉဝႃႈ ယႃႈမဝ်းၵမ်ၼႆႉ သိုဝ်ႉဢဝ်မႃးတီႈ ၸၢႆးထုၼ်းၸီႇ လႄႈ မေးၼၢင်းၸိုဝ်ႈႁွင်ႉ ၼၢင်းသူၺ်ႇယဵၼ် ႁိုဝ် ၼၢင်းမိူင်းၶမ်း ႁိုဝ် ၼၢင်းၶမ်းၵျႃႇ ၵေႃႉယူႇတီႈဝဵင်းမႂ်ႇဝၢၼ်ႈႁႆး ၵေႃႉယူႇတီႈဝဵင်းမႂ်ႇဝၢၼ်ႈႁႆး။ ယႃႈမဝ်းၵမ်ၼႆႉ သိုဝ်ႉဢဝ်မႃးတၢင်းၼႂ်းၸႄႈဝဵင်းၵေးသီး ဝဵင်းမႂ်ႇဝၢၼ်ႈႁႆးသေ တေႃႉမႃးတၢင်းဝဵင်းလိူဝ်ႇ မၼ်းတလေး လုၵ်ႉဝဵင်းလိူဝ်ႇ ဢၢၼ်းသူင်ႇၸူးဝဵင်းတႃႈၵုင်ႈသေ သိုပ်ႇတေႃႉသူင်ႇၵႂႃႇတၢင်းမိူင်းယၵ်ႉၶႅင်ႇ ဝႃႈၼႆ။ လွင်ႈၼႆႉ ၸဝ်ႈၼႃႈတီႈပလိၵ်ႈ ၽၢႆႇၵူတ်ႇလၢင်ႉ ၽဵဝ်ႈမူၺ်ႉယႃႈမဝ်းၵမ်ၶဝ် တေသိုပ်ႇၵူတ်ႇထတ်း ၵူၼ်းၸိူဝ်းၵဵဝ်ႇၶွင်ႈၸွမ်းသေ ဢဝ်လွင်ႈတၢင်းၵႂႃႇ ႁႂ်ႈပေႃးထိုင်တီႈသုတ်း ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးဝႆႉၼၼ်ႉၼႆ ႁွင်ႈၵၢၼ်ၽၢႆႇၵူတ်ႇထတ်းယႃႈမဝ်းၵမ်မိူင်းမၢၼ်ႈ CCDAC လႄႈ ၸုမ်းပလိၵ်ႈမိူင်းမၢၼ်ႈၶဝ် ပိုၼ်ၽၢဝ်ႇဢွၵ်ႇဝႆႉ ၼင်ႇၼႆၼႆၶႃႈၼေႃႈ။ ၼမ်ႉၶူင်းၵဵပ်းပိုၼ်ၽႄႈၼႆၶႃႈ ပဵၼ်ၸိူင်ႉႁိုဝ်ၶႃႈၼၼ်ႉ။ ဢၼ်ၼႆႉ ပိူၼ်ႈပေႃးႁႃလွင်ႈတၢင်းၽိတ်းႁဝ်းၶႃႈယဝ်ႉ။ ၸွင်ႇ SSPP တေပွင်ႇၸႂ်ႁိုဝ်ၼႆ ဢၼ်ၼၼ်ႉၵေႃႈ ၶႃႈဢမ်ႇတွပ်ႇလႆႈၶႃႈၼႃႈ။ ၵွပ်ႈပိူဝ်ႈၼၼ်လႄႈ ပေႃး SSPP ပွင်ႇၸႂ်ၵေႃႈ ပေႃးဝႃႈပီႈၼွင်ႉႁဝ်း ပေႃးဝႃႈသိုၵ်းဝၢၼ်ႈႁႆး ပႆႇပွင်ႇၸႂ်ၵမ်းၼႆႉၵေႃႈ ယႃႇပေဝႃႈသိုၵ်းႁဝ်းၶႃႈ ဢၢႆႈၸုမ်းၶီႈၶႃႈငိူဝ်ႈငႃႈ ဝႃႈၼႆႁေၶႃႈလႃႈၼႃႇ။ ၵွပ်ႈပိူဝ်ႈၼၼ်လႄႈ ၶႃႈႁဝ်းၸၢႆးဝၼ်းၵေႃႈ ယဵၼ်မႃးၶၢဝ်းတၢင်းၵေႃႈ ဢမ်ႇၸႂ်ႈငၢႆႈငၢႆႈ။ ၵွပ်ႈပိူဝ်ႈဢၼ်သူတိုၵ်းသူယိုဝ်း ၸုမ်းသိုၵ်းၽူႈၶၢၵ်ႈ ၼႃႈတီႈ လႄႈ ႁိမ်ဢဝ်ၼင်လိၼ်ႁိူၼ်းတႆးၼၼ်ႉတႄႉ ၵဝ်ၶႃႈယုၵ်ႉယွင်ႈ။ ၵူၺ်းၵႃႈ ပေႃးတေႁဵတ်းၼႆႁေ ယွၵ်ႇတႃလႅၼ်တႃ ပေႃႈမႄႈပီႈၼွင်ႉၵူၼ်းမိူင်းယူႇတိၵ်းတိၵ်းတႄႉ ၶႃႈႁဝ်းဝူၼ်ႉဝႃႈ လီလႆႈၵိုတ်းလိုဝ်ႈ ဢမ်ႇၼၼ်ၵေႃႈ လီလႆႈၵႂႃႇႁဵတ်းလုၵ်ႈလဵင်ႉပိူၼ်ႈႁေ ၵႃႈၼၼ်ႉၵူၺ်း ယႃႇပေလႅၼ်ဢဝ်လုၵ်ႈလၢၼ် ပေႃႈမႄႈပီႈၼွင်ႉၵူၼ်းမိူင်းတႆးႁဝ်းၶႃႈ ၵႂႃႇႁဵတ်းၵူၼ်းၸႂ်ႉႁိမ်းတိၼ်ႁိမ်းမိုဝ်းသူတိၵ်းတိၵ်းၶႃႈလႃႈၼႃႇ။ ဢၼ်ၼႆႉၵေႃႈ ယိၼ်းၸူမ်းလႄႈ မႂ်ႇသုင်ၵူႈၵေႃႉၶႃႈ။